Happy birthday to you. Happy birthday to you. Happy birthday, happy birthday, happy birthday to you. ဢထိထၢၼ်ႇၵွၼ်ႇ။ ဢထိထၢၼ်ႇ လႄႈၵေႃႈ ပဝ်ႇဝွတ်ႈဢႃႈ။ ဢထိထၢၼ်ႇၵွၼ်ႇဝႃႈ။ ႁႃႉ ဢထိထၢၼ်ႇၼႃႇ သူးတွင်းၼႃႇ လႄႈၵေႃႈ ပဝ်ႇဝွတ်ႈ။ ၼၼ်ႉၼႃႇ ဢေႃႈၶႃႈ ဢၼ်ၵေႃႈပဵၼ်လုၵ်ႈပဵၼ်လၢၼ် လႆႈမီးဝၼ်းၶဵၵ်ႉၵေႃႈလႄႈ မႃးပဝ်ႇဝၼ်းၶဵၵ်ႉ သိုဝ်ႉမႃးၶဵၵ်ႉ မႃးပဝ်ႇဝၼ်းၶဵၵ်ႉမႄႈ မႄႈၵေႃႈပဵၼ် 49 တဵမ်တဵမ် မိူဝ်ႈၼႆႉယဝ်ႉ။ 48 လႄႈၼႃႇ တူၺ်းၼႃႇ။ သၢၵ်ႈလူးဢေႈ ပိူဝ်ႈဝႃႈ 49 ၵေႃႈ 49 ဢေႈၵေႃႈ။ ပီၵၢႆၵေႃႈဝႃႈၼၼ် ပီၼႆႉၵေႃႈဝႃႈၼၼ် တိၵ်းတိၵ်းမၼ်းတႃႇ ဝႃႈၼၼ်ၵေႃႈ ပဵၼ်လၢၼ်သုၵ်ႉသၵ်ႉဢႃႈၼေႃႈ တေႁဵတ်း ဢၼ်ၼႆႉ ဢထိထၢၼ်ႇၼေႃႈ မိူဝ်ႈၼႆႉ ဢၼ်ၵေႃႈပဵၼ်လုၵ်ႈပဵၼ်လၢၼ်ၵဝ် မီးတင်းၶဵၵ်ႉႁေ မႃးပဝ်ႇပၼ်ဝၼ်းၵိူတ်ႇၶွင်မႄႈ မႄႈၼႆႉ ၼႂ်းဝၼ်းမိူဝ်ႈၼႆႉ မၼ်းၵေႃႈပဵၼ် 49 တဵမ်မိူဝ်ႈၼႆႉ 6 ၶမ်ႈ လိူၼ်ၸဵင်မႂ်ႇ 6 ၶမ်ႈ ႁႂ်ႈတူင်ႇၵပ်းဝၼ်းၵိူတ်ႇတႄႉ မၼ်းၵေႃႈဢမ်ႇတူင်ႇ ဢမ်ႇတူင်ႇၵေႃႈ မၼ်းဢမ်ႇပဵၼ်သင် တႄႇဝႃႈ မၼ်းၵေႃႈပဵၼ်လိူၼ်ၵိူတ်ႇႁဝ်းယဝ်ႉၼင်ႇၵဝ်ႇ။ ပေႃးဝၼ်းၵိူတ်ႇတႄႉ မၼ်းၵေႃႈပဵၼ်ဝၼ်းၽတ်း တႄႇမိူဝ်ႈၼႆႉ မၼ်းပဵၼ်ဝၼ်းၸၼ် သလပ်ႉၵၼ်ၼၼ်ႉၼႃႇ တင်းလုၵ်ႈၸၢႆးၼႆႉၼႃႇ။ လုၵ်ႈၸၢႆးဢၼ်ပဵၼ်ဝၼ်းၸၼ် ဢၼ်ပဵၼ် 9 ၶမ်ႈ ဢၼ်ၺႃးဝၼ်းၵႅတ်ႇတေႇ ဢၼ်မႄႈၼႆႉ ဢၼ်ပဵၼ် 6 ၶမ်ႈ ဢၼ်ၺႃးဝၼ်းၸၼ် ဢၼ်ၺႃးဝၼ်းလုၵ်ႈ ဢၼ်လုၵ်ႈဢၼ်ၺႃးဝၼ်း ပဵၼ်ဝၼ်းၸၼ် ဢၼ်ၺႃးဝၼ်းမႄႈ 9 ၶမ်ႈ ၼႆႉ ၸႂ်ႈၼႃႇ ၵေႃႈပဵၼ်လိူၼ်မၼ်းၼႃႇ လုၵ်ႈမၼ်း ဢမ်ႇတူင်ႇဝၼ်းမၼ်းၵေႃႈ မၼ်းပဵၼ်လိူၼ်မၼ်း ယူႇလီၵိၼ်ဝၢၼ် ယူႇဢသၢၵ်ႈယၢဝ်း ၵေႃႈပဵၼ်လုၵ်ႈလႆႈမီးၼမ်ႉၸႂ် မႃးပဝ်ႇၶဵၵ်ႉပၼ်မႄႈ ယဝ်ႉၵေႃႈ ပိုင်ႈဢဝ်ၵုင်ႇၼႂ်းၼမႃႉၸဝ်ႈယေႇသု မဵတ်ႉတႃႇယွင်ႈယေႃးပၼ် ဢၼ်ၵေႃႈပဵၼ်ၸၢႆးသႅင်မိူင်းၼၼ်ႉ မီးၼမ်ႉၸႂ်ၽိူၵ်ႇၸိုၼ်ႈၶၢဝ်သႂ်သေလႄႈ လႆႈမႃးပဝ်ႇၶဵၵ်ႉပၼ်မႄႈ ၼႂ်းဝၼ်းမိူဝ်ႈၼႆႉၼႆႉၵေႃႈ ပိုင်ႈဢဝ်ၼႂ်းၼမႃႉၸဝ်ႈယေႇသု မဵတ်ႉတႃႇ ၵရုၼႃႇပၼ် ယွင်ႈယေႃးသူးတွင်းပၼ် ႁႂ်ႈၸၢႆးသႅင်မိူင်း ႁႂ်ႈပေႃးယူႇလီၵိၼ်ဝၢၼ် လွတ်ႈၽေးလွတ်ႈလၢၼ် ႁႂ်ႈ ၽြႃးၸဝ်ႈယေႇသု မဵတ်ႉတႃႇပၼ် ၵႂႃႇတင်းလၢႆ ပႆတင်းလၢႆၵေႃႈ ႁႂ်ႈယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၼႂ်းၽြႃးပဵၼ်ၸဝ်ႈ ၸဝ်ႈယေႇသုၼႆႉၵေႃႈ မဵတ်ႉတႃႇ ယွင်ႈယေႃးသူးတွင်း ႁႂ်ႈမိူၼ်ၼင်ႇ ၵၢင်ၸႃဢၼ်လုၵ်ႈၶႂ်ႈလႆႈၶႂ်ႈပဵၼ်ၼႆႉၼႃႇ မႂ်ႇသုင်ပီမႂ်ႇၶႃႈ။ ဢႃႇမဵၼ်ႇ။